သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈႁွင်ႈပွႆႇသဵင်ၽူႈတွႆႇႁွၵ်ႈ သျၢၼ်းၼိဝ်းၼႆႉၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းမိူဝ်ႈၼႆႉၵေႃႈ 3 မူင်း ၸမ်တေၶိုင်ႈ ၶၢဝ်းယၢမ်းတၢင်းမိူင်းထႆးၼႆႉၶႃႈၼေႃႈ။ ၵေႃႈမႃးႁူပ်ႉထူပ်းၵၼ် တွၼ်ႈတႃႇၼႂ်းလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉၼႆႉၶႃႈ။ မႅၼ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 5 လိူၼ်မေႇ ပီ 2026၊ ပီတႆးႁဝ်းၶႃႈ 2122 လိူၼ် 6 လွင်ႈ 7 ၶမ်ႈ တီႈၼႂ်းဝၼ်းၽတ်းၼႆႉၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင်ၵူႈၵေႃႉသေ ယူႇတၢင်းလႂ် ၶဝ်ႈမႃးပၼ်ႁႅင်းယူႇၼႆၸိုင် ၶွမ်းမႅၼ်ႉမႃးလႆႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပႃးမႃးၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ယွမ်းၼွမ်းယႂ်ႇၼမ်ၶႃႈၼေႃႈ ၵေႃႈတေဢမ်ႇၸၢင်ႈႁပ်ႉမႃးၶဝ်ႈၸွမ်းၼႆႉၶႃႈၼေႃႈ။ ထွမ်ႇပၼ်ႁႅင်းၵေႃႈ ယိၼ်းၸူမ်းယဝ်ႉၼႆၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း ယိင်းငိုၼ်းႁွမ် တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇတီႈၼႂ်းမိူင်းတႆးၼႆႉၶႃႈဢေႃႈ။ ၵူၼ်းမိူင်းယွင်ႇငၢၼ်ႇ ဢမ်ႇမီးလွင်ႈႁူမ်ႇလူမ်ႈ ၵႆႉၺႃးႁႅမ်တၢႆ ၸဵမ်ယိင်းၸဵမ်ၸၢႆး။ ၼႂ်းလၢႆဝၼ်းပူၼ်ႉမႃးၼႆႉ ၵူၼ်းမိူင်းဝဵင်းယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်း ထုၵ်ႇၸုမ်းဢမ်ႇႁူႉၾၢႆႇ တီႉၺွပ်းႁႅမ်တၢႆ၊ မၢင်ၵေႃႉ ၶၢပ်ႈတူဝ်ထိုမ်ႈဝႆႉ ၼႂ်းႁူၺ်ႈၼႂ်းထိူၼ်ႇ ဢၢႆတူႇဢၢႆမဵၼ်ဢွၵ်ႇမႃး ၵူၼ်းဝၢၼ်ႈၸင်ႇႁူႉၼႆၶႃႈ။ လုၵ်ႈၸုမ်းပျူႇသေႃးထီး တပ်ႉသိုၵ်းမၢၼ်ႈယိုတ်းမိူင်း ၸိုဝ်ႈႁွင်ႉ ၽူဝ်းသေႃႇ ဢႃႇယု 50 ပၢႆ ယူႇဝၢၼ်ႈတဵင်ႇၵူင်း ၸႄႈဝဵင်းယွင်ႇငၢၼ်ႇ ထုၵ်ႇၸုမ်းဢမ်ႇႁူႉၾၢႆႇႁႅမ်တၢႆ။ ၶၢပ်ႈတူဝ်မၼ်းၸၢႆးၼၼ်ႉ ဢဝ်ထိုမ်ႈဝႆႉတီႈပႅတ်ႈယုၵ်းယၵ်း။ ၼႂ်းဝၼ်းထီႉ 4 လိူၼ်ၼႆႉ ၵူၼ်းဝၢၼ်ႈၸင်ႇၵႂႃႇႁၼ်တူဝ်တၢႆမၼ်း။ မၼ်းၸၢႆးထုၵ်ႇႁႅမ်တၢႆဝၼ်းလႂ်တီႈလႂ် ၸုမ်းလႂ်ႁႅမ်တၢႆ ဢၼ်ဝႃႈၼၼ်ႉ ဢမ်ႇမီးၽႂ်တၼ်းႁၼ်လႄႈ ဢမ်ႇၸၢင်ႈယိုၼ်ယၼ်ၼႆၶႃႈ။ တီႈဝၢၼ်ႈတဵင်ႇၵူင်းၼႆႉ ၼႂ်းၶၢဝ်းတၢင်းဝူင်ႈလဵဝ် ပျူႇသေႃးထီးၼႂ်းပိုၼ်ႉတီႈ ထုၵ်ႇၶႃႈႁႅမ်တၢႆသွင်ၵေႃႉ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် 1 မူင်းၼၼ်ႉ မီးၸုမ်းဢမ်ႇႁူႉၾၢႆႇ ၶဝ်ႈယိုဝ်း လုင်းၺီႇလေး ဢႃႇယု 40 ပၢႆ ၼႂ်းႁိူၼ်းမၼ်းၸၢႆး။ ဝၢႆးလင် ပျူႇသေႃးထီးထုၵ်ႇႁႅမ်တၢႆယဝ်ႉ တပ်ႉသိုၵ်းမၢၼ်ႈၶဝ်ႈၼႂ်းမူႇဝၢၼ်ႈသေ ၵူတ်ႇထတ်းၵူၼ်းဝၢၼ်ႈႁၢဝ်ႈႁႅင်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ မိူၼ်ၼႆ ပူၼ်ႉမႃးလၢႆဝၼ်းၼႆႉၵူၺ်း ၼၢင်းယိင်းၵေႃႉၼိုင်ႈ ယူႇတီႈဝၢၼ်ႈငႃးသူႇ ၸႄႈဝဵင်းယွင်ႇငၢၼ်ႇ ထုၵ်ႇၸုမ်းယိပ်းၵွင်ႈၵၢင်ႇ ၶဝ်ႈထိုင်ၼႂ်းႁိူၼ်းသေ ႁႅမ်တၢႆၼႂ်းႁိူၼ်းမၼ်းၼၢင်း။ ၼၢင်းယိင်းဢၼ်ထုၵ်ႇႁႅမ်တၢႆၼၼ်ႉ ၸိုဝ်ႈႁွင်ႉ တေႃႇၶၢင်ႇၶျူဝ်ႇ။ ယွၼ်ႉသင်လႄႈ တီႉၺွပ်းႁႅမ်တၢႆ ဢၼ်ဝႃႈၼၼ်ႉ ပႆႇမီးၽႂ်ယိုၼ်ယၼ်ၼႆၶႃႈ။ ယၢမ်းလဵဝ် ၼႂ်းပိုၼ်ႉတီႈယွင်ႇငၢၼ်ႇၼၼ်ႉ ပလိၵ်ႈသိုၵ်းမၢၼ်ႈယိုတ်းမိူင်း ၸုမ်းပျူႇသေႃးထီးလႄႈ ပျီႇတူႉၸိတ်ႉ တပ်ႉသိုၵ်းမၢၼ်ႈ ဢိၵ်ႇပႃး ၸုမ်းလုၵ်ႉၽိုၼ်ႉ လၢႆလၢႆၸုမ်း တူင်ႉၼိုင်ယူႇသဝ်းဝႆႉ။ ဝၢႆးလင် တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းၼႆႉ ၼႂ်းၸႄႈဝဵင်းယွင်ႇငၢၼ်ႇ ၵူၼ်းမိူင်းထုၵ်ႇႁဵတ်းႁၢႆႉႁႅမ်တၢႆ လၢႆလၢႆၵေႃႉ၊ ၸိူဝ်းပဵၼ်ပူႇၵၢင်ႉပူႇၵႄႇၵေႃႈ ထုၵ်ႇၸုမ်းဢမ်ႇႁူႉၾၢႆႇႁႅမ်တၢႆ။ ၵူၼ်းၸိူဝ်းဢၼ်သိုၵ်းမၢၼ်ႈထၢင်ႇထိူမ်ဝႃႈ ၵဵဝ်ႇၵွင်ႉတင်းၸုမ်းလုၵ်ႉၽိုၼ်ႉၼႆၼၼ်ႉၵေႃႈ ထုၵ်ႇတီႉၺွပ်းႁဵတ်းႁၢႆႉ လၢႆလၢႆၵေႃႉလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ လႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆၶႃႈ။ ၼၢင်းယိင်းၵေႃႉၼိုင်ႈ ၺႃးၸူၼ် တီႈဝဵင်းတူၼ်ႈတီး။ ၼၢင်းယိင်းၵေႃႉၼိုင်ႈ ၽွင်းမိူဝ်ႈၵႂႃႇလႄႇ တီႈၽြႃးသူၺ်ႇၽူင်းပုၼ်ႉ ဢၼ်မီးၼိူဝ်လွႆသုင် တၢင်းဢွၵ်ႇဝဵင်းတူၼ်ႈတီးၼၼ်ႉ ၺႃးၵူၼ်းၸၢႆးသွင်ၵေႃႉ ၸူၼ်ဢဝ်ၵႂႃႇထူင်ငိုၼ်းမၼ်းၼၢင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 ႁူဝ်လိူၼ်ၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉ မၼ်းၼၢင်းၶိုၼ်ႈၵႂႃႇလႄႇၼိူဝ်လွႆ တီႈမီးၽြႃးသူၺ်ႇၽူင်းပုၼ်ႉ ဢွင်ႈတီႈၸိုဝ်ႈလိုဝ်းလင် ၼႂ်းၸႄႈဝဵင်းတူၼ်ႈတီးၼၼ်ႉ ၺႃးၵူၼ်းၸၢႆးသွင်ၵေႃႉ ဢဝ်မိတ်ႈငႃသေ ၸူၼ်ဢဝ်ထူင်ငိုၼ်းမၼ်းၼၢင်း လႅၼ်ႈပၢႆႈၵႂႃႇ။ ၵူၼ်းၸၢႆးသွင်ၵေႃႉၼၼ်ႉ မီးဢႃႇယုမွၵ်ႈ 30 ပီ။ မၼ်းၼၢင်းသုမ်းပႃးၵႂႃႇ ငိုၼ်း 60,000 လႄႈ ၶူဝ်းၶွင် ဢၼ်သႂ်ႇဝႆႉၼႂ်းဢႅပ်ႇငိုၼ်းၼၼ်ႉၼႆ ၼၢင်းယိင်းၵေႃႉၺႃးၸူၼ်ၼၼ်ႉ ယိုၼ်ယၼ်လၢတ်ႈဝႆႉၼင်ႇၼႆၶႃႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈတူၼ်ႈတီးတႄႉ လၢတ်ႈပၼ်ၾၢင်ႉဝႆႉဝႃႈ ၼိူဝ်လွႆၽြႃးသူၺ်ႇၽူင်းပုၼ်ႉၼၼ်ႉ သူၺ်ႇၽူင်းပုၼ်ႉလႄႈ မျႃႉသဵင်းတွင်ႇၼၼ်ႉ ဢမ်ႇထုၵ်ႇလီၵႂႃႇၵေႃႉလဵဝ်။ ၼွၵ်ႈလိူဝ်ၽေးၵူၼ်းၸူၼ်ယဝ်ႉ ပလိၵ်ႈသိုၵ်းမၢၼ်ႈၵေႃႈ ၵႆႉႁႃလိူင်ႈတီႉၺွပ်း သူင်ႇၽိုၵ်းၵၢၼ်သိုၵ်း၊ မၢင်ၵေႃႉလႆႈပၼ်ငိုၼ်းႁူဝ်သႅၼ်ပျႃး ၸင်ႇလွတ်ႈဢွၵ်ႇမႃးၶိုၼ်းၼႆၶႃႈဢေႃႈ။ မိူၼ်ၼႆ ပူၼ်ႉမႃးလၢႆဝၼ်းၼႆႉၵူၺ်း ဢွၼ်ႇယိင်းၵေႃႉၼိုင်ႈ ယူႇတီႈၸႄႈဝဵင်းလွၵ်ႉၸွၵ်ႇ ၽွင်းၵႂႃႇၵၢတ်ႇၼၼ်ႉ ထုၵ်ႇၵူၼ်းၸၢႆးၵေႃႉၼိုင်ႈ တၢမ်းၸွမ်းၽၢႆႇလင်သေ လၵ်ႉႁိမ်ဢဝ်ထူင်ငိုၼ်းမၼ်းၼၢင်းလႅၼ်ႈပၢႆႈ၊ လူတ်ႉၶိူင်ႈမၼ်းၼၢင်းၵေႃႈ လူမ်ႉထူၶၢင်ႈတၢင်း မၢတ်ႇၸဵပ်းၸွမ်းထႅင်ႈ ဝႃႈၼႆၶႃႈ။ ၶၢဝ်းတၢင်း 4 လိူၼ် ၼၢင်းယိင်းၼႂ်းမိူင်းမၢၼ်ႈ 170 ပၢႆ ထုၵ်ႇသိုၵ်းမၢၼ်ႈႁႅမ်တၢႆ။ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 1 လိူၼ်ၸၼ်ႇၼဝႃႇရီႇ တေႃႇထိုင်ဝၼ်းထီႉ 5 လိူၼ်မေႇ ၼႂ်းၶၢဝ်းတၢင်း 4 လိူၼ်ပၢႆ ပီ 2026 ၼႆႉ ၼၢင်းယိင်းၼႂ်းမိူင်းမၢၼ်ႈ 174 ၵေႃႉ လႆႈလူႉတၢႆ ယွၼ်ႉသိုၵ်းမၢၼ်ႈပိုတ်းယိုဝ်းတိုၵ်းတေႃး ၼႆၶႃႈဢေႃႈ။ ၼႂ်းၼၢင်းယိင်းၸိူဝ်းလူႉတၢႆၵႂႃႇၼၼ်ႉ ဢၼ်ဢႃႇယုပႆႇတဵမ် 18 ပီၶဝ်ႈပႃး 36 ၵေႃႉ၊ ၵမ်ႈၼမ်ပဵၼ်တီႈၼႂ်းတိူင်းၸႄႈၵႅင်း မီးဝႆႉ 42 ၵေႃႉလႄႈ ဢၼ်ၼမ်လိူဝ်သေပိူၼ်ႈထီႉသွင်သမ်ႉ ပဵၼ်တီႈၼႂ်းတိူင်းပႃႇၵိူဝ် မီး 40 ၵေႃႉ ၼႆၶႃႈ။ ၼၢင်းယိင်းတႃႇ 122 ၵေႃႉၼႆႉ လႆႈလူႉတၢႆၵႂႃႇ ယွၼ်ႉသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်ပွႆႇမၢၵ်ႇပိုတ်းယိုဝ်း ၼႆၶႃႈဢေႃႈ။ လိူဝ်ၼၼ်ႉ ၼၢင်းယိင်းၼႂ်းမိူင်းတႆး ၼႂ်းတိူင်းတႃႈၵုင်ႈ လႄႈ ဢေႇယႃႇဝတီႇ မွၵ်ႈသီႇၵေႃႉသမ်ႉ ထုၵ်ႇမၢပ်ႇမႂ်ဝႃႈ မီးလွင်ႈၵဵဝ်ႇၶွင်ႈၸွမ်းၵၢၼ်လုၵ်ႉၽိုၼ်ႉၼႆသေ ၺႃးသိုၵ်းမၢၼ်ႈတိင်ႉယွပ်းၵႂႃႇၼႆ ယူႇတီႈၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵဵပ်းၶေႃႈမုၼ်းသေ ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ ၵူၼ်းမိူင်းၶႄႇ 150 ပၢႆ ထုၵ်ႇၸဝ်ႈၼႃႈတီႈထႆး ၵူတ်ႇထတ်းတိင်ႉယွပ်း။ ၵူၼ်းမိူင်းၶႄႇ 150 ပၢႆ ဢမ်ႇမီးဝႂ်ႁဵတ်းၵၢၼ် ဝွၵ်ႉၽႃႇမိတ်ႉသေ ႁဵတ်းၵၢၼ်ဝႆႉတီႈႁူင်းၸၢၵ်ႈဢၼ်ၼိုင်ႈ ၼႂ်းၸႄႈတွၼ်ႈၶျူၼ်းပူႇရီႇ မိူင်းထႆး ထုၵ်ႇၸဝ်ႈၼႃႈတီႈထႆး ၵူတ်ႇထတ်းတိင်ႉယွပ်းဢဝ်လိူင်ႈဝႆႉၼႆၶႃႈ။ ၸွမ်းၼင်ႇလၢႆးငၢၼ်းၶၢဝ်ႇၼၼ်ႉ မိူဝ်ႈဝႃးဝၼ်းထီႉ 6 လိူၼ်ထူၼ်ႈ 5 လိူၼ်မေႇ ၶၢဝ်းယၢမ်းၵၢင်ဝၼ်း မွၵ်ႈ 1 မူင်းၼၼ်ႉ ၸဝ်ႈၼႃႈတီႈထႆး ၶဝ်ႈၵူတ်ႇထတ်းႁူင်းၸၢၵ်ႈဢၼ်ၼိုင်ႈ တီႈၼႂ်းၸႄႈတွၼ်ႈၶျူၼ်းပူႇရီႇ မိူင်းထႆး။ ၸဝ်ႈႁူင်းၵၢၼ်ၼၼ်ႉ ဢမ်ႇမီးဝႂ်လၢႆႇသိၼ်ႇတင်ႈႁူင်းၵၢၼ်။ ၵူၼ်းမိူင်းၶႄႇ 150 ပၢႆသမ်ႉ ဢမ်ႇမီးဝႂ်ႁဵတ်းၵၢၼ်သေ ႁဵတ်းၵၢၼ်ဝႆႉၼႂ်းႁူင်းၸၢၵ်ႈ။ ၵူၼ်းၶႄႇၸိူဝ်းၼၼ်ႉ ဢဝ်ဝီႇသႃႇဢႅဝ်ႇလႄႇသေ ၶဝ်ႈၼႂ်းမိူင်းထႆးယဝ်ႉ ႁဵတ်းၵၢၼ်ဝႆႉလူၺ်ႈဢမ်ႇမီးဝႂ်ႁဵတ်းၵၢၼ်လႄႈ ထုၵ်ႇတိင်ႉယွပ်းၵုမ်းတူဝ်ဝႆႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ ၽူႈၵွၼ်းၸႄႈဝဵင်းလၢတ်ႈဝႃႈ တေဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇ ၸွမ်းၼင်ႇပၵ်းပိူင်မီးဝႆႉၼၼ်ႉ တေဢဝ်လိူင်ႈတေႃႇၵူၼ်းၶႄႇၸိူဝ်းၼၼ်ႉယူႇၼႆၶႃႈ။ မိူၼ်ၼႆ မိူဝ်ႈဝႃးဝၼ်းထီႉ 6 ၼႆႉ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇဢွၵ်ႇမႃးဝႃႈ ၵူတ်ႇထတ်းတိင်ႉယွပ်းလႆႈႁႅင်းၵၢၼ်ၵူၼ်းမိူင်းမၢၼ်ႈ 13 ၵေႃႉ တီႈၸႄႈတွၼ်ႈဢယုတ်ႉထယႃး ၶဝ်ႈမိူင်းထႆးလူၺ်ႈဢမ်ႇမႅၼ်ႈတၢင်းၵၢၼ် တီႉလႆႈပႃးၸဝ်ႈၵႃးၵူၼ်းမိူင်းမၢၼ်ႈ ဢၼ်တေႃႉတၢင်ႇမႃးႁႅင်းၵၢၼ်ၼၼ်ႉ ဝႃႈၼႆၶႃႈဢေႃႈ။ သိုပ်ႇသေ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇၵမ်းလိုၼ်းသုတ်း တီႈၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းထီႉ 6 လိူၼ်မေႇ မိူဝ်ႈဝႃးၼႆႉ မိူင်းၶေႃးရီးယႃးၸၢၼ်း ဢဝ်ႁုၼ်ႇၵူၼ်းၸၢၵ်ႈႁၢင်ႈသင်ႇၶၸဝ်ႈပႃးၼိုင်ႈ ဢွၵ်ႇမႃးၵပ်းသိုပ်ႇၼႄ ၼႂ်းပၢင်ပွႆးၵဵဝ်ႇၶွင်ႈၸွမ်းသႃႇသၼႃႇတီႈၼိုင်ႈၼႆၶႃႈ။ လႆႈႁၼ်ႁုၼ်ႇၵူၼ်းၸၢၵ်ႈႁၢင်ႈသင်ႇၶၸဝ်ႈၼၼ်ႉ ႁေႃးမိုဝ်းဝႆႈသႃသေ လွတ်ႈႁေႃးထမ်းတြႃးဝႆႉ။ လွင်ႈၼႆႉပဵၼ်ပွၵ်ႈၵမ်းႁႅၵ်ႈ တီႈမိူင်းၶေႃးရီးယႃးၸၢၼ်းၼႆၶႃႈဢေႃႈ။ ႁုၼ်ႇၵူၼ်းၸၢၵ်ႈႁၢင်ႈသင်ႇၶၸဝ်ႈၼၼ်ႉ တၢင်းသုင်မီး 130 သႅၼ်ႇတီႇမီႇတႃႇ မီးၸိုဝ်ႈဝႃႈ ၵႃႇပီႇ ပဵၼ်ၶွမ်ႇပၼီႇ Unitree Robotics မိူင်းၶႄႇ ၶူင်သၢင်ႈႁဵတ်းဢွၵ်ႇဝႆႉ။ ႁုၼ်ႇႁၢင်ႈၵူၼ်းၸၢၵ်ႈၼၼ်ႉ လွတ်ႈႁေႃးထမ်းတြႃးလႆႈ ၵပ်းသိုပ်ႇလၢတ်ႈတေႃႇလႆႈတင်း ၵူၼ်းၸိူဝ်းမႃးၶဝ်ႈႁူမ်ႈႁပ်ႉထွမ်ႇတြႃးၼႆၶႃႈဢေႃႈ။ ယိူင်းဢၢၼ်းဢၼ်လႆႈဢဝ်ႁုၼ်ႇၵူၼ်းၸၢၵ်ႈႁၢင်ႈသင်ႇၶၸဝ်ႈ ဢွၵ်ႇမႃးၵပ်းသိုပ်ႇၼႄပၼ်ၼႆႉ ပိူဝ်ႈတႃႇႁႂ်ႈပဵၼ်လွင်ႈၸၼ်ၸႂ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၸိူဝ်းလူင်ႉလႅၼ်ႇၽၢႆႇပၢႆးသၢင်ႈ ၼီႈပိၺ်ႇၺႃႇၶဝ် တေတိူဝ်းမီးလွင်ႈၶဝ်ႈၸႂ်ၸမ်ၸႂ်ၵၼ်တင်းၵၢၼ်သႃႇသၼႃႇမႃး ဝႃႈၼႆဝႆႉၶႃႈ။ ၼႂ်းၶွမ်ႇပၼီႇပၢႆးသၢင်ႈ ၾၢႆႇၶူင်သၢင်ႈႁဵတ်းဢွၵ်ႇႁုၼ်ႇၵူၼ်းၸၢၵ်ႈ မိူင်းၶႄႇၼၼ်ႉ ၶွမ်ႇပၼီႇ Unitree Robotics ၼႆႉ ပဵၼ်ဢၼ်ဢွၼ်ႁူဝ်ပိူၼ်ႈဝႆႉၼႆၶႃႈဢေႃႈ။ ယၢမ်းလဵဝ် မိူင်းၶႄႇတိူဝ်းၶႂၢၵ်ႈၸႂ်ႉတိုဝ်း ႁုၼ်ႇၵူၼ်းၸၢၵ်ႈမႃး တီႈၼႂ်းတူင်ႇဝူင်းၵၢၼ်ငၢၼ်းလၢႆလၢႆဢၼ်။ မိူဝ်ႈဝၼ်းထီႉ 1 လိူၼ်မေႇၼႆႉၵေႃႈ တီႈဝဵင်းႁၢၼ်ႇၸူဝ်း မိူင်းၶႄႇပွတ်းၸၢၼ်းၼၼ်ႉ တႄႇဢဝ်ႁုၼ်ႇၵူၼ်းၸၢၵ်ႈ 15 ၵေႃႉ မႃးၸႂ်ႉတိုဝ်းႁဵတ်းပဵၼ် ပလိၵ်ႈၾၢႆႇၵုမ်းၵမ် ပလိၵ်ႈၾၢႆႇၵုမ်းလူတ်ႉၵႃးဝႆႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတီႈၼွၵ်ႈမိူင်းၼႆၶႃႈၼေႃႈ။ ဢိၵ်ႇပႃးၶၢဝ်ႇၼႂ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ဢဝ်မႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈတီႈၵူႈတၢင်းၼႆၶႃႈဢေႃႈ။ သင်ဝႃႈမီးဢၼ်တူၵ်းႁူင်တူၵ်းႁၢႆၸိုင် ယွၼ်းႁႂ်ႈမႃးပၼ်ႁႅင်းထႅင်ႈ လၢႆးၵၢၼ်တၢင်ႇဢၼ်ၼႆၶႃႈၼေႃႈ။ ၵေႃႈတေမီးဝႆႉ FM ရေႇတီႇယူဝ်ႇၶႃႈၼေႃႈ ယဝ်ႉၵေႃႈ ၶၢဝ်ႇငဝ်းႁၢင်ႈသဵင် ထီႇဝီႇ ၼႆၶႃႈ ၶၢဝ်ႇတႅမ်ႈလိၵ်ႈတႆး ဢိၵ်ႇပႃးတင်းလိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၸိူဝ်းၼႆႉၶႃႈဢေႃႈ။ ၶၢဝ်ႇငၢဝ်းမၢင်ဢၼ်လႄႈ ၶၢဝ်ႇငၢဝ်းမၢင်ဢၼ်ၵေႃႈ တေမိူၼ်ၵၼ် မၢင်ဢၼ်ၵေႃႈ တေပႅၵ်ႇပိူင်ႈၵၼ်ၼႆၶႃႈဢေႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ တေယွၼ်းၵိုတ်းလိုဝ်ႈလၢႆႉဝႆႉတီႈၼႆႈၶႃႈၼႃႇ။ မိူဝ်ႈၵၢင်ၼႂ်ၵေႃႈ ဢမ်ႇလႆႈမႃးတူင်ႉတၵ်ႉၵၼ်လႄႈ ယွမ်းၼွမ်းယႂ်ႇၼမ်ၶႃႈၼေႃႈ။ မိူဝ်ႈဝႃးၵေႃႈ ဢမ်ႇတၼ်းႁူႉဝႆႉမိူဝ်ႈၸဝ်ႉၶႃႈၼေႃႈ၊ ႁူႉဝႆႉၵေႃႈ ပေႃးမီးၵၢင်ၶမ်ႈယဝ်ႉၼႆလႄႈ ၵၢင်ၼႂ်ၼႆႉၵေႃႈ မီးၵၢၼ်ငၢၼ်းဢိတ်းၼိုင်ႈသေ ဢမ်ႇလႆႈမႃးပွႆႇသဵင်လၢႆႉၽူပ်ႉထူပ်းၸွမ်းပီႈၼွင်ႉႁဝ်းၶႃႈၼႆၶႃႈ။ ၵေႃႈမႃးၵၢင်ဝၼ်း ယူႇထုပ်ႉႁဝ်းၶႃႈသမ်ႉမီးပၼ်ႁႃၶႃႈၼေႃႈ၊ ၵေႃႈၼၢၼ်းၶဝ်ႈလႆႈလႄႈ မႃးတူၵ်းလိုၼ်းၶႃႈ။ လႄႈ ၸင်ႇၵွႆႈၶိုၼ်းမႃးထူပ်းၵၼ် မိူဝ်ႈၽုၵ်ႈၵၢင်ၼႂ် ၶၢဝ်းယၢမ်း 10 မူင်းတဵမ် တၢင်းမိူင်းၸိုင်ႈထႆး ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ် လႄႈ တၢင်းႁၼ်ၵႂၢင်ႈၼႆၶႃႈဢေႃႈ။ ပၼ်ႁႅင်းႁပ်ႉထွမ်ႇ တီႈႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ လႄႈ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။